မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ဢူဝ်း ၶၢဝ်ႇတႆးဝၼ်း ၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 18 ၼႃႈၶႃႈၼေႃႈ လိူၼ်ထီႉ 6 2026 ၼၼ်ႉၼႃႈၶႃႈၼေႃႈ ပီတႆးႁဝ်း 2120 ၼႆႉၼႃႈၶႃႈၼေႃႈ မႅၼ်ႈယူႇတီႈလိူၼ် 8 မႂ်ႇ 3 ၶမ်ႈၼႃႈၶႃႈၼေႃႈ တူၵ်းမႃးၼႂ်းဝၼ်းၽတ်းၼႃႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇတႆးဝၼ်း ၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉ ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈငဝ်းလၢႆး တၢင်ႇမိူင်းၼႃႈၶႃႈ ၼွၵ်ႈမိူင်းၼၼ်ႉၼႃႈၶႃႈၼေႃႈ။ မီးႁူဝ်ၶေႃႈၶၢဝ်ႇယူႇတီႈသွင်ႁူဝ်ၶေႃႈၼႃႈၶႃႈၼေႃႈ။ ႁူဝ်ၶၢဝ်ႇၶေႃႈထီႉၼိုင်ႈ ၶၢဝ်ႇတီႈမႃးတေႃႇတႆႇ ၶႂ်ႈလၢတ်ႈၼႄ ပိၼ်ႇပဵၼ်ၽႃႇသႃႇ ၵႂၢမ်းတႆးႁဝ်းၼၼ်ႉၼႃႈၶႃႈၼေႃႈ။ ႁႂ်ႈပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ပေႃးလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းလႄႈ ၶဝ်ႈၸႂ်ၼႃႈၶႃႈၼေႃႈ။ ပီႈၼွင်ႉၼႂ်းမိူင်းတႆး ပိူၼ်ႈၵူႈတီႈၵူႈတၢင်းၼႃႈၶႃႈၼေႃႈ တီႈၶဝ်ႈမႃးပၼ်ၼႅင်ႈပၼ်ႁႅင်း ၶဝ်ႈမႃးထွမ်ႇၶၢဝ်ႇငၢဝ်း ၶၢဝ်ႇတႆးဝၼ်း ၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၼႃႈၶႃႈၼေႃႈ။ မီးႁူဝ်ၶၢဝ်ႇၶေႃႈထီႉၼိုင်ႈ ၶၢဝ်ႇတီႈတေႃႇတႆႇလၢတ်ႈၼႄ ၼၼ်ႉၵေႃႈ ၵဵဝ်ႇၵပ်းလွင်ႈတၢင်း မိူင်းသဝီႇတဵၼ်ႇၼႃႈၶႃႈၼေႃႈ။ မိူင်းသဝီႇတဵၼ်ႇ မၼ်းၵေႃႈပဵၼ်ၵွင်တပ်ႉသဝီႇတဵၼ်ႇၼၼ်ႉၼႃႈၶႃႈၼေႃႈ။ ဢၼ်လႄႈ တၢင်းၶိူဝ်းမိၼ် မၼ်းၵေႃႈၵွင်တပ်ႉရတ်ႉသျႃးၼႃႈၶႃႈၼေႃႈ။ တၢင်းၽၢႆႇမိူင်း ၵွင်တပ်ႉၶိူဝ်းမိၼ်သဝီႇတဵၼ်ႇ လႄႈ ၵွင်တပ်ႉမိူင်းရတ်ႉသျႃးၼႆႉၼႃႈၶႃႈၼေႃႈ လႆႈမိၼ်ၶိုၼ်ႈၼိူဝ်ၵၢင်ႁၢဝ်ၵႂႃႇၼႃႈၶႃႈၼေႃႈ။ ၵွင်တပ်ႉၶိူဝ်းမိၼ်တိုၵ်း ၶွင်ရတ်ႉသျႃးၼႆႉၼႃႈၶႃႈၼေႃႈ လႆႈမိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ် တႄႉသမ်ႉမီးၶိူဝ်းမိၼ်ၶွင်မိူင်းသဝီႇတဵၼ်ႇ ႁွင်ႉဝႃႈ ၸိုဝ်ႈမၼ်းႁွင်ႉဝႃႈ ၵရိပ်ႉၽဵၼ်ႇၼႃႈၶႃႈၼေႃႈ။ ၵရိပ်ႉၽဵၼ်ႇၼႆႉၵေႃႈ လႆႈသူင်ႇၶိုၼ်ႈၵႂႃႇၼႃႈၶႃႈ လႆႈထုၵ်ႇၽူႈၼမ်းၵွင်တပ်ႉ လႆႈသူင်ႇၶိူဝ်းမိၼ်ၼႆႉၶိုၼ်ႈၵႂႃႇ ပိူဝ်ႈတႃႇတေၵႂႃႇႁႄႉပႅတ်ႈ ႁိုဝ်ဝႃႈ သၵတ်းၼႃႈၶႃႈၼေႃႈ။ သၵတ်း တီႈပဵၼ်ၶိူဝ်းမိၼ်ၶွင်ရတ်ႉသျႃးၼၼ်ႉ ႁွင်ႉဝႃႈ Su-34 ၼႃႈၶႃႈ။ Su-34 ၼႆႉ ပဵၼ်ၶိူဝ်းမိၼ်တိုၵ်းၶွင်ရတ်ႉသျႃး တီႈဢၼ်ၵႂႃႇလႆႈၵႆ ဢၼ်မိၼ်လႆႈသုင်လႆႈၵႂႃႇၵႆၼၼ်ႉၼႃႈၶႃႈ လႆႈလႅၼ်ႈၶိုၼ်ႈမႃးတၢင်းၼိူဝ်ၼၢၼ်ႈၼမ်ႉ ႁိုဝ်ဝႃႈ ၼႂ်းၶဵတ်ႇၵုမ်းၵမ်ၶွင်မိူင်းသဝီႇတဵၼ်ႇၼၼ်ႉၼႃႈၶႃႈၼေႃႈ။ ၵေႃႈႁဵတ်းႁႂ်ႈတၢင်းမိူင်းသဝီႇတဵၼ်ႇၼႆႉၵေႃႈ လႆႈမီးၵၢၼ်ဝူၼ်ႉဝႃႈ ႁႂ်ႈႁၢင်ႈရတ်ႉသျႃးၼႆႉ သူင်ႇၶိူဝ်းမိၼ်ၶိုၼ်ႈမႃးၼႃႈၶႃႈၼေႃႈ။ ၶိုၼ်ႈမႃးၼိူဝ်ၼၢၼ်ႈၾႃႉၶွင်ႁဝ်းၼၼ်ႉၵေႃႈ ၶိုၼ်ႈမႃးၼိူဝ်ၵၢင်ႁၢဝ် ၼႂ်းပိုၼ်ႉတီႈၶဵတ်ႇၵုမ်းၵမ်ၶွင်မိူင်းသဝီႇတဵၼ်ႇႁဝ်းၼႆႉၼႃႈၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇႁူဝ်ၶေႃႈၼႆႉၼႃႈၶႃႈၼေႃႈ မိူင်းသဝီႇတဵၼ်ႇၼႆႉၵေႃႈ လႆႈဝႃႈပဵၼ်မိူင်းဢၼ်ယႂ်ႇလႄႈ ဢၼ်ၶိုၵ်ႉတွၼ်းမိူၼ်ၵၼ်ၼႃႈၶႃႈၼေႃႈ။ မီးၶိူဝ်းမိၼ်ဢၼ်လူင်ႉလႅၼ်ႇၼႃႈ ယၢင်ႇႁွင်ႉၸိုဝ်ႈဝႃႈ ၵရိပ်ႉၽဵၼ်ႇ ၶိူဝ်းမိၼ်ၼႆႉၵေႃႈ လႆႈၶိုၼ်ႈၵႂႃႇၼႃႈၶႃႈၼေႃႈ။ ၶိူင်ႈမိၼ်လူပ်းရတ်ႉသျႃးၼႆႉၼႃႈၶႃႈၼေႃႈ ၶိူင်ႈမိၼ်လူပ်းရတ်ႉသျႃးၼႆႉ တီႈမိၼ်ၶိုၼ်ႈမႃး တီႈမိၼ်ၶိုၼ်ႈမႃး ပိုၼ်ႉတီႈၼႂ်းၶဵတ်ႇၵုမ်းၵမ်မိူင်းသဝီႇတဵၼ်ႇၼၼ်ႉ တႄႉလႆႈမႃး လႆႈလဵပ်ႈၶဝ်ႈမႃးၸမ်တီႈမိူင်းသဝီႇတဵၼ်ႇလႄႈ ၼိူဝ်ၼမ်ႉထလေး ပေႃးတိၵ်ႉၼႃႈၶႃႈၼေႃႈ။ ၼမ်ႉထလေးပေႃးတိၵ်ႉၼႆႉၵေႃႈ ၼၼ်ႉၵေႃႈ တေမုင်ႈၼႃႈၸူးၵႂႃႇတၢင်း ၼႂ်းထၢၼ်တပ်ႉႁိူဝ်းၼႃႈၶႃႈၼေႃႈ။ ထၢၼ်တပ်ႉႁိူဝ်းၼၼ်ႉၵေႃႈပဵၼ် တပ်ႉႁိူဝ်းဢၼ်ယူႇႁိမ်းၸမ်မိူင်းသဝီႇတဵၼ်ႇၼၼ်ႉၼႃႈၶႃႈၼေႃႈ။ ၵမ်းၼႆႉ ပေႃးမႃးမူၼ်ႉမႄးထတ်းသၢင်တူၺ်းၼႆ ၽၢႆႇၼႂ်းမိူင်းသဝီႇတဵၼ်ႇၼၼ်ႉၵေႃႈ ၽူႈၼမ်းၵွင်တပ်ႉၼၼ်ႉ လႆႈဝူၼ်ႉတူၺ်းဝႃႈ ႁႅင်းလႄႈ သဝီႇတဵၼ်ႇၼႆႉ လႆႈၶိုၼ်ႈဢဝ်ႁိူဝ်းမိၼ် ၼိူဝ်ၵၢင်ႁၢဝ်ၼႆႉ ၶိုၼ်ႈၵႂႃႇႁႄႉၵင်ႈပႅတ်ႈၼၼ်ႉၼႆ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈမီးႁိူဝ်းမိၼ် ၽၢႆႇလႂ်ၽၢႆႇၼိုင်ႈၼႃႈၶႃႈ ႁိူဝ်းမိၼ်တိုၵ်းၼၼ်ႉ ၶဝ်ႈမႃးၸမ်မိူင်း လႅပ်ႈလႅၼ်လိၼ်ၼၼ်ႉၼႃႈၶႃႈၼေႃႈ။ ၵေႃႈႁဵတ်းႁႂ်ႈသဝီႇတဵၼ်ႇၼႆႉ လႆႈဝူၼ်ႉဝႃႈ တၢင်းရတ်ႉသျႃးၼႆႉ ၶိုၼ်ႈမႃးႁႅင်းၼႆ တႄႉရတ်ႉသျႃးၼႆႉ ဢၢပ်ႈတေၵႂႃႇ ၸႅတ်ႈတူၺ်းၼႃႈၶႃႈၼေႃႈ ၶီႇႁိူဝ်းမိၼ်တိုၵ်းၼႆႉ ၶိုၼ်ႈၵႂႃႇၸႅတ်ႈတူၺ်းဝႃႈ ႁဵတ်းသင်လႄႈ သဝီႇတဵၼ်ႇၶဝ် လႆႈၸႂ်ႉႁိူဝ်းမိၼ်ၶိုၼ်ႈမႃးႁႄႉပႅတ်ႈ ၼၼ်ႉၵေႃႈ ၼႂ်းသႁၽၢပ်ႈယူးရူပ်ႉၼႃႈၶႃႈဝႃႈ ၵေႃႈ ၼႂ်းၶဵတ်ႇၵုမ်းၵမ်ယူႇ ဢၼ်ၸပ်းမိူင်းသဝီႇတဵၼ်ႇၼၼ်ႉ ၼႂ်းၽၢႆႇၼႂ်းရတ်ႉသျႃးၵေႃႈ လႆႈတူၺ်းဝႃႈ တႃႇတေၶိုၼ်ႈၵႂႃႇၼႆႉၵႂႃႇ ၸႅတ်ႈတူၺ်းဝႃႈ ႁႃတီႈႁႃတၢင်းမၼ်းဝႃႈ မီးႁိူဝ်းမိၼ်လမ်းလႂ် ၼၼ်ႉၵေႃႈ မီးဢဵၼ်ႁႅင်းလႄႈ တပ်ႉသိုၵ်းလႂ် ၼႂ်းၵၢၼ်ဢဝ်တီႈဢၼ်ယူႇၸမ် ၼႂ်းမိူင်းရတ်ႉသျႃး။ တႄႉရတ်ႉသျႃးၼႆႉ လႆႈမႃးလၢတ်ႈဝႃႈ မိူင်းဢၼ်ယူႇၸမ်မိူင်းၵဝ်ၶႃႈၼႆႉ ၼႂ်းမႄႈၼမ်ႉ ၼႂ်းပၢင်လၢႆႇ ႁိုဝ်ဝႃႈ ထလေးပေႃးတိၵ်ႉၼႆႉၶႃႈၼေႃႈ ၼၼ်ႉၵေႃႈ တီႈဢၼ်မီးတပ်ႉႁိူဝ်းယူႇ တပ်ႉႁိူဝ်းဢၼ်ပဵၼ်တပ်ႉႁိူဝ်းၶွင်ရတ်ႉသျႃးၼႆႉၵေႃႈ တီႈႁိူဝ်းမိၼ်လူပ်ႉတီႈၵႂႃႇၼၼ်ႉ ၵေႃႈလႄႈ ဢၼ်လွပ်ႈလွပ်ႈယူႇၼၼ်ႉၵေႃႈ မီးတႄႉသမႃႇၸိၵ်ႉၶျၢတ်ႈၼႃႇတူဝ်ႇၼႆႉၶႃႈ။ သမႃႇၸိၵ်ႉၶျၢတ်ႈၼႃႇတူဝ်ႇၵေႃႈ မၢႆထိုင်ဝႃႈ ၸုမ်းၼႃႇတူဝ်ႇၼႆႉၶႃႈၼေႃႈ တႃႇ 32 မိူင်းၼႆႉၶႃႈၼေႃႈ လႆႈလွမ်ႉႁွပ်ႈဝႆႉယူႇၼႆႉၶႃႈၼေႃႈ လႆႈလွမ်ႉႁွပ်ႈဝႆႉယူႇ လႆႈလွမ်ႉႁွပ်ႈဝႆႉၸိူင်ႉႁိုဝ်ၼႆ မီးယူႇမိူင်းၼႆႉ လၢႆလၢႆၶျၢတ်ႈၼႃႇတူဝ်ႇၼႆႉၵေႃႈ မီးၼမ်ၶႃႈၼေႃႈ တႃႇ 32 မိူင်းၼႆႉ လႆႈလွမ်ႉႁွပ်ႈဝႆႉယူႇ မိူင်းၵဝ်ၶႃႈၼႆႉ ၼႂ်းရတ်ႉသျႃး ႁၼ်တီႈမွင်းဝႃႈ ငဝ်းလၢႆးဢမ်ႇပေႃးၶႂ်ႈၶႅမ်ႉ ၵမ်ႈတင်းၽၢႆႇတင်းၽူႈၼမ်း ၼၼ်ႉၵေႃႈ မိူင်းသဝီႇတဵၼ်ႇ ႁိုဝ်ဝႃႈ ၽူႈၼမ်းဢဵၼ်ႁႅင်း မုၵ်ႉၸုမ်းၵွင်တပ်ႉ ၽၢႆႇႁိူဝ်းမိၼ်တိုၵ်းၼၼ်ႉၵေႃႈ လႆႈတူၺ်းဝႃႈ မၼ်းဢမ်ႇပေႃးၶႂ်ႈၶႅမ်ႉလႅပ်ႈ ႁဵတ်းႁႂ်ႈရတ်ႉသျႃးၶိုၼ်ႈမႃး လဵပ်ႈပၼ်ႇၸိုဝ်ႈၸမ်မိူင်းႁဝ်းၼႆႉၼႆ ႁဝ်းၵေႃႈတွင်ႈၶိုၼ်ႈၵႂႃႇၸူးပႅတ်ႈၼႆၶႃႈၼေႃႈ။ ဢၼ်မီးယူႇၸမ်ၼႂ်းမိူင်းသဝီႇတဵၼ်ႇ ႁိုဝ်ဝႃႈ ၶဵတ်ႇၵုမ်းၵမ်ၼႂ်းမိူင်းသဝီႇတဵၼ်ႇၼႆႉၶႃႈၼေႃႈ မိူင်းဢၼ်ၸမ်ၸမ်ၼႆႉ ပဵၼ်သမႃႇၸိၵ်ႉၶွင်ၸုမ်းၼႃႇတူဝ်ႇၼၼ်ႉ မီးယူႇလၢႆလၢႆမိူင်းၼႆႉ တႃႇ 32 မိူင်း တႄႉဢၼ်ၸမ်ယူႇၼႂ်းမိူင်းႁိမ်းရတ်ႉသျႃး တီႈရတ်ႉသျႃးၶိုၼ်ႈမႃး မိၼ်ၸၢမ်းတူၺ်း ပိူဝ်ႈတႃႇတေႁႃသဵၼ်ႈတၢင်း ပိူဝ်ႈတႃႇတေႁႃလွၵ်းလၢႆးဝႃႈ တေၶိုၼ်ႈၵႂႃႇတၢင်းၼႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈ တႃႇလဵဝ်ၼၼ်ႉ ရတ်ႉသျႃးၵေႃႈ လႆႈဝႃႈတူၵ်းလူင်း တူၵ်းယူႇၼႂ်းၵႄႈၵၢင် ဝူင်းလွမ်ၶွင်မိူင်း ၶျၢတ်ႈၼႃႇတူဝ်ႇ ႁိုဝ်ဝႃႈ ပဵၼ်ၸုမ်းၼႃႇတူဝ်ႇ တႃႇ 32 မိူင်းၼၼ်ႉၼႆၶႃႈၼေႃႈ။ ရတ်ႉသျႃးၵေႃႈ လႆႈသူင်ႇႁိူဝ်းမိၼ်ၼႆႉၶိုၼ်ႈၵႂႃႇ ပေႃးဝႃႈ ႁိူဝ်းမိၼ်ဢၼ်ရတ်ႉသျႃးသူင်ႇၶိုၼ်ႈၵႂႃႇၼၼ်ႉ မၼ်းပဵၼ်ႁိူဝ်းမိၼ်တိုၵ်းၼႂ်းၵၢင်ႁၢဝ် မိၼ်လႆႈၵႆ လႄႈၵေႃႈ မိၼ်လႆႈသုင်ၼႆၶႃႈ။ ႁိူဝ်းမိၼ်ၼႆႉၵေႃႈ လႆႈပဵၼ်ႁိူဝ်းမိၼ်တီႈဢၼ် ရတ်ႉသျႃးၶဝ် ပိူဝ်ႈတႃႇတေၸႂ်ႉၼႂ်းၵၢၼ်တိုၵ်းတႄႉတႄႉၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈမိူင်းလၢႆလၢႆမိူင်းၼေႃႈ ၶျၢတ်ႈသမႃႇၸိၵ်ႉၼႃႇတူဝ်ႇ ၸုမ်းၼႃႇတူဝ်ႇၼႆႉ လႆႈမွင်းဝႃႈ မၼ်းဢမ်ႇပေႃးၶႅမ်ႉလႅပ်ႈမိူၼ်ၵၼ်ၼႆ မီးယၢင်ႇလၢႆလၢႆ လႄႈၵေႃႈမီးၾိၼ်ႇလႅၼ်ႇၼႆၶႃႈၼေႃႈ မီးၾိၼ်ႇလႅၼ်ႇ မီးၾိၼ်ႇလႅၼ်ႇၼႆႉ မီးသဝီႇတဵၼ်ႇၼႆၶႃႈၼေႃႈ ဢၼ်ယူႇၸမ်ၼႂ်းမိူင်းလႄႈ ဢၼ်ယူႇၸမ်လႄႈ ဢၼ်လွပ်ႈလွပ်ႈယူႇၼႂ်းထၢၼ်ရတ်ႉသျႃးၼၼ်ႉ မီးသဝီႇတဵၼ်ႇ မီးၾိၼ်ႇလႅၼ်ႇ မီးပူဝ်ႇလႅၼ်ႇ လႄႈၵေႃႈမီးၵုမ်ႇပရထဵတ်ႈ ပေႃႇတိၵ်ႉၼႆၶႃႈၼေႃႈ တီႈလူမ်ႉ လႆႈလူမ်ႉပႆထိုင် ဢႅတ်ႉသတူဝ်းၼီးယႃး လႅတ်ႉထူဝ်းၼီးယႃးၼႆၶႃႈၼေႃႈ လႄႈၵေႃႈ ယိူဝ်းရမၼ်း လႄႈၵေႃႈ တႅၼ်းမၢၵ်ႉၼႆၶႃႈ။ လၢႆမိူင်းမိူင်းၼႆႉ မၼ်းပဵၼ်ၸုမ်းၶွင်ၼႃႇတူဝ်ႇ တႃႇ 32 မိူင်းၼၼ်ႉ ၸုမ်းၼႆႉ ဢၼ်လႆႈယူႇၸမ်ယူႇ ၼႂ်းၶဵတ်ႇၵုမ်းၵမ်ယူႇ တီႈဢၼ်တၢင်းသဝီႇတဵၼ်ႇၼႆႉ လႆႈ ၶဝ်ႁွင်ႉဝႃႈ လႆႈႁူမ်ႈမိုဝ်းၵၼ်ၼႆၵေႃႈ ပႆတူၺ်းလႆႈၶဵတ်ႇၵုမ်းၵမ်ၼႂ်းၽၢႆႇၼႂ်းၵၢင်ႁၢဝ် လႄႈတင်းဢၼ်ပဵၼ်ပၢင်တိုၵ်းၵၼ်ၼႆႉ တၢင်းၽၢႆႇသဝီႇတဵၼ်ႇၼႆႉ လႆႈတူၺ်းထိုင်ယူႇၼႆၶႃႈ ၼႂ်းၼႃႈတီႈၵုမ်းၵမ်ၼႆႉ။ တႄႇဝႃႈ ႁႂ်ႈပဵၼ်ၶျၢတ်ႈ ႁႂ်ႈပဵၼ်ၸုမ်း ႁိုဝ်ဝႃႈပဵၼ်ၶျၢတ်ႈသမႃႇၸိၵ်ႉၼႃႇတူဝ်ႇ တီႈဝႃႈၼၼ်ႉၼႃႇ ၵႂၢမ်းထႆးႁွင်ႉဝႃႈ ၶျၢတ်ႈသမႃႇၸိၵ်ႉၼႃႇတူဝ်ႇ တႄႇဝႃႈ ႁႂ်ႈပဵၼ်ၸုမ်းသမႃႇၸိၵ်ႉ ႁိုဝ်ဝႃႈၸုမ်းၼႃႇတူဝ်ႇၼၼ်ႉၶႃႈၼေႃႈ။ ၵေႃႈ ရတ်ႉသျႃးၼႆႉၵေႃႈ ႁႂ်ႈၶႂ်ႈလွမ်ၵူဝ် တၢင်းမိူဝ်းၼႃႈၼႆၶႃႈၼေႃႈ။ ပေႃးဝႃႈလႆႈသူင်ႇႁိူဝ်းမိၼ် ၼၼ်ႉၵေႃႈ ႁိူဝ်းမိၼ်တိုၵ်း ၼၼ်ႉၵေႃႈ လႆႈသူင်ႇၶိုၼ်ႈၵႂႃႇ ၸႅတ်ႈတူၺ်း ၵႂႃႇႁႃလေႇလႃႇ တူၺ်းငဝ်းလၢႆး လွင်ႈတၢင်းမၼ်းပဵၼ်ၸိူင်ႉႁိုဝ်ၼႆၵေႃႈ ရတ်ႉသျႃးၼႆႉၵေႃႈ ဢမ်ႇပေႃးဢုၼ်ႇၸႂ်ၼႆၶႃႈၼေႃႈ။ ၵေႃႈလႆႈသူင်ႇႁိူဝ်းမိၼ်ၶိုၼ်ႈၵႂႃႇ ၵမ်းၼႆႉ ၽၢႆႇတၢင်းၸဝ်ႈၼႃႈတီႈ ၼၼ်ႉၵေႃႈ ပဵၼ်တႁၢၼ် ပဵၼ်ၼၵ်ႉမိၼ် တီႈၶဝ်ၼၼ်ႉၼႃႇ ၵူၼ်းဢၼ်ႁေႃႈႁိူဝ်းမိၼ် တိုၵ်းၼႂ်းၵၢင်ႁၢဝ်ၼၼ်ႉၵေႃႈ လႆႈႁပ်ႉသၼ်ယႃး တီႈႁိူဝ်းမိၼ်မိူင်းသဝီႇတဵၼ်ႇၼၼ်ႉၵေႃႈ မၼ်းပဵၼ်သၼ်ယႃးသူင်ႇႁႃၵၼ် ႁိုဝ်ဝႃႈ သၼ်ယႃးဝိထယု ၸိူင်ႉၼႆၵၼ်ၼေႃႈ လႆႈဝႃႈ မႂ်းယႃႇမႃးၸမ်မိူင်းၵဝ် မႂ်းယႃႇၶဝ်ႈမႃးၼႂ်းၼႃႈလိၼ်ၶဵတ်ႇၵုမ်းၵမ်ၶွင်ၵဝ် မႂ်းႁူႉယူႇဝႃႈ ၵဝ်သူင်ႇႁိူဝ်းမိၼ် ၵရိပ်ႉပဵၼ်ႇ ၶိုၼ်ႈမႃးႁႄႉပႅတ်ႈ သၵတ်းပႅတ်ႈ ပိူဝ်ႈတေလႆႈႁႂ်ႈႁိူဝ်းမိၼ်ၶွင်ရတ်ႉသျႃးၼႆႉ ႁႂ်ႈႁူႉဝႃႈ ယႃႇၶဝ်ႈမႃးၸမ်ၼႆၶႃႈၼေႃႈ။ သဝီႇတဵၼ်ႇၵေႃႈ ပဵၼ်မိူင်းတီႈဢၼ်ယႂ်ႇလႄႈ ပဵၼ်ၸုမ်းၼႃႇတူဝ်ႇၼႆၶႃႈ ၸုမ်းၼႃႇတူဝ်ႇၼၼ်ႉၵေႃႈ ၵႂၢမ်းဝႃႈၼႃႇတူဝ်ႇ ဢၼ်ဝႃႈၼႆႉ ပေႃးဝႃႈ မိူင်းလႂ်မိူင်းၼိုင်ႈၼႆႉ ၼႂ်းၽၢႆႇ 13 12 မိူင်းၼႆႉ ပေႃးဝႃႈၺႃး ပိုတ်ႇ ၵူႈၶဵမ်ပိုတ်ႇၼႃႈသိုၵ်း ၶဝ်ႈမႃးလေႃႇတိုၵ်းၼၼ်ႉၼႆ ၼႃႇတူဝ်ႇၼႆႉ တေၸွႆႈၵၼ်ၶႃႈၼႃႇ။ ၵေႃႈလႆႈဝႃႈ ဢမ်ႇလႆႈၵူဝ်သင် လႆႈဝႃႈၸႂ်ဢုၼ်ႇမိူၼ်ၵၼ်ၼႃႇ။ ပေႃးပဵၼ်ၶျၢတ်ႈသမႃႇၸိၵ်ႉၼႃႇတူဝ်ႇ တီႈဝႃႈၵႂၢမ်းထႆးၼႆႉၶႃႈၼေႃႈ ၼၼ်ႉၵေႃႈ တေႁွင်ႉဝႃႈ ၸုမ်းၼႃႇတူဝ်ႇၼၼ်ႉ လႆႈၸွႆႈဢဵၼ်ႁႅင်းၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇ တၢင်းရတ်ႉသျႃးလႄႈ သဝီႇတဵၼ်ႇ လႆႈသူင်ႇႁိူဝ်းမိၼ်ၶိုၼ်ႈၵႂႃႇႁႄႉၵၼ်ၼၼ်ႉၼႆၶႃႈၼေႃႈ။ လႆႈမီးၼင်ႇၼႆ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶၢဝ်ႇၼႆႉ ၶေႃႈထီႉၼိုင်ႈၼႆႉ။ ၵမ်းၼႆႉ တေမႃးဢၢၼ်ႇထႅင်ႈႁူဝ်ၶၢဝ်ႇၶေႃႈထီႉသွင် ၵေႃႈၵဵဝ်ႇၵပ်းလူၺ်ႈလွင်ႈတၢင်းယူႇၶရဵၼ်း ၽူႈၼမ်းယူႇၶရဵၼ်း ႁိုဝ်ဝႃႈ ၶုၼ်ၸႄႇလႅၼ်ႇသၵီးၼၼ်ႉၶႃႈၼေႃႈ။ ၽူႈၼမ်းယူႇၶရဵၼ်းၼၼ်ႉ လႆႈၶဝ်ႈၽူပ်ႉထူပ်း ၼႂ်းၸုမ်း G7 ၼႆၶႃႈ။ G7 ၵေႃႈ တႃႇၸဵတ်းမိူင်းၼႆၶႃႈၼေႃႈ တီႈယူႇၵေႃႉတီႈၵေႃႉတၢင်း ႁႄႉမႃးဢုပ်ႇပၢင်ၵုမ်ဢုပ်ႇဢူဝ်းၵၼ်ၼၼ်ႉၼႆၶႃႈၼေႃႈ။ လႄႈ လႆႈဢွၵ်ႇမႃးလၢတ်ႈပဵၼ်ၵႂၢမ်းလဵဝ်ၵၼ် ဢၼ်ၼိုင်ႈလဵဝ်ၵၼ်ဝႃႈ တေ တေၽွမ်ႉႁူမ်ႈမိုဝ်းၵၼ် ၼႆၵေႃႈ တေယိုင်းဢၢမ်းသေ တႃႇၼႂ်းၸဵတ်းမိူင်းၼႆႉ ပိူဝ်ႈတႃႇတေၸွႆႈယူႇၶရဵၼ်း ၵေႃႈ ၽိူမ်ႉႁႅင်းပၼ်ယူႇၶရဵၼ်း ပိူဝ်ႈတႃႇတေႁဵတ်းႁႂ်ႈယူႇၶရဵၼ်းၼႆႉ မီးဢဵၼ်ႁႅင်းၶိုင်ၶၢမ်ႇၵႂႃႇ ၼၼ်ႉၵေႃႈ တေၽွမ်ႉမိုဝ်းၵၼ် တဵၵ်းရတ်ႉသျႃးၼႆႉ ပိၵ်ႉၵၼ်ႈပႅတ်ႈပၢႆးမၢၵ်ႈမီးမၼ်း ၼႆၵေႃႈ မွၵ်ႈၼႆႉၵၼ်ၼေႃႈ။ ၵေႃႈၼႆ ၽၢႆႇတၢင်းၸုမ်းၸဵတ်းမိူင်းၼႆႉၵေႃႈ လႆႈမႃးၶေႃႈတူၵ်းလူင်းပွင်ႇၸႂ်ၵၼ် ပဵၼ်ပၢႆးၼႂ်းတၢင်းလဵဝ်ၵၼ် ႁႂ်ႈလႆႈလၢတ်ႈဝႃႈ တေလဵင်ႉမိုဝ်း လဵင်ႉမိုဝ်း မၢႆထိုင်ဝႃႈ တေၶတ်းၸႂ်ၸွႆႈယူႇၶရဵၼ်း ၼင်ႇႁိုဝ်ပေႃးတေမီး ၶိူင်ႈမႆႉၶိူင်ႈမိုဝ်း လၢၵ်ႈၼၢၵ်ႈ ပွင်ၵၢင်ႇ တေဝႃႈ တူဝ်သၵတ်း ပွင်ၵၼ်ၽႆး ပွင်ၵၼ်ၽႆးၵေႃႈ မၢႆထိုင်ဝႃႈ တူဝ်သၵတ်း တူဝ်ဢၼ်ႁႄႉမၢၵ်ႇလူင် ႁႄႉတရူၼ်း ႁႄႉမၢၵ်ႇ ႁႄႉဢၼ်တေမီးၽူႈၶဵမ် ယိုဝ်းၶဝ်ႈမႃးၼႂ်းမိူင်းယူႇၶရဵၼ်း ၼၼ်ႉၵေႃႈ ရတ်ႉသျႃး ယိုဝ်းၶဝ်ႈမႃးၼႂ်းမိူင်းယူႇၶရဵၼ်းၼၼ်ႉၼႃႇ တူဝ်ၼႆႉ တူဝ်ႁႄႉမၼ်း တူဝ်သၵတ်းမၼ်း ဢၼ်ပဵၼ်တူဝ်လီလီမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁူမ်ႈမိုဝ်းၵၼ်သေ ၸွႆႈယူႇၶရဵၼ်းၼႆၶႃႈၼေႃႈ။ ယူႇၶရဵၼ်းၵေႃႈ လႆႈမီးၵၢၼ်ပိုတ်ႇၼႃႈသိုၵ်း တိုၵ်းၸူးၵပ်းရတ်ႉသျႃးၼႆႉ မႃးပဵၼ် 4 ထိုင် 5 ပီ ၵိူပ်ႇ 5 ပီယဝ်ႉၼႆၶႃႈၼေႃႈ။ ၵမ်းၼႆႉ မၼ်းလႆႈႁဵတ်းႁႂ်ႈတၢင်းၽၢႆႇတၢင်း ၸုမ်းၸဵတ်းမိူင်း ႁိုဝ်ဝႃႈ ၸုမ်း G7 တီႈဝႃႈၼႆႉၶႃႈၼေႃႈ လႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ မႃးႁူမ်ႈမိုဝ်းၵၼ် ပိူဝ်ႈတႃႇတေၸွႆႈယူႇၶရဵၼ်းၼႆၶႃႈၼေႃႈ။ ဝႃႈတေၸွႆႈတၢင်းငိုၼ်းႁႃႉ ဝႃႈတေၸွႆႈမၢၵ်ႇမိုဝ်းၸိုၼ်းယၢမ်းႁႃႉ မၼ်းၵေႃႈတေၸွႆႈ လွင်ႈႁိူဝ်းမိၼ်ၵၢၼ်တိုၵ်းႁႃႉၼႆၶႃႈၼေႃႈ။ ၸွႆႈႁႅင်းဢၼ်ၵေႃႈ လႆႈဝႃႈပဵၼ်ၵၢၼ်ၸွႆႈၼႆၶႃႈၼေႃႈ။ ပေႃးဝႃႈ တၢင်းၶုၼ်တူဝ်ႇၼႄႇထရမ်ႉ ႁိုဝ်ဝႃႈ ၽူႈၼမ်းၶွင်မိူင်းဢမေႇရိၵႃႇၼႆႉၵေႃႈ လႆႈမႃးလၢတ်ႈထိုင်ဝႃႈ G7 တင်းလၢႆၵေႃႈ ႁၼ်ၸွမ်းၼႆၶႃႈၼေႃႈ၊ ႁၼ်ၸွမ်းၽူႈၼမ်းတီႈ G7 တင်းလၢႆ ၵူႈၵေႃႉၵူႈၵူၼ်းၼၼ်ႉ တီႈဢၼ်မႃးႁူမ်ႈမိုဝ်းၵၼ်ၼႆႉၵေႃႈ ဝူၼ်ႉမႄးပဵၼ်ၼႂ်းတၢင်းလဵဝ်ၵၼ်ၼၼ်ႉ ပိူဝ်ႈတႃႇတေၸွႆႈယူႇၶရဵၼ်းၵေႃႈ ႁၼ်ၸွမ်းၼႆၶႃႈၼေႃႈ။ ၶုၼ်တူဝ်ႇၼႄႇထရမ်ႉၵေႃႈ လႆႈမႃးလၢတ်ႈဝႃႈၸိူင်ႉၼႆ။ ယဝ်ႉၵေႃႈ လွင်ႈၶွင်တၢင်းဢၼ်တေ သူင်ႇဝႃႈပဵၼ်ႁိူဝ်းမိၼ်တိုၵ်းႁႃႉၼႃႇ ဝႃႈပဵၼ်တူဝ်ယိုဝ်းမၢၵ်ႇသၵတ်းၼႃႇ တီႈၶဝ်ႁွင်ႉဝႃႈ ဢၢႆႇရွၼ်ႇတူမ်း ႁိုဝ်ဝႃႈ ပႅတ်ႉထရီႇဢွတ်ႉ ၼႆၸိူင်ႉၼႆၶႃႈၼေႃႈ ႁိုဝ်ဝႃႈ သဝိတ်ႉပလိင်ႉ ၼႆၶႃႈ မၢႆထိုင်ဝႃႈ တူဝ်ယိုဝ်းမၢၵ်ႇ တူဝ်သၵတ်းမၢၵ်ႇ တူဝ်ႁႄႉမၢၵ်ႇၼၼ်ႉၶႃႈ ပေႃးတေယိုဝ်းၶဝ်ႈမႃးၼႂ်းမိူင်းယူႇၶရဵၼ်းၼၼ်ႉၼႆၵေႃႈ လႆႈဝႃႈမီးလွင်ႈၵၢၼ်ငိုၼ်းၵေႃႈယဝ်ႉ လႄႈၵေႃႈ ၽၢႆႇၼႂ်းပီၼႆႉၼႆၶႃႈ ၶုၼ်တူဝ်ႇၼႄႇထရမ်ႉၵေႃႈ လႆႈမႃးလၢတ်ႈဝႃႈ ၽၢႆႇၼႂ်းပီမႃး ပီဢၼ်ပူၼ်ႉမႃးၼႆႉ လႄႈ မႃးထိုင်မိူဝ်ႈလဵဝ်ၼႆႉၵေႃႈ ၶုၼ်တူဝ်ႇၼႄႇထရမ်ႉၵေႃႈ ဢမ်ႇပေႃးလႆႈသႂ်ႇၸႂ်လႄႈ ဢမ်ႇပေႃးလႆႈမႃးယိုၼ်ႈမိုဝ်းၸွႆႈယူႇၶရဵၼ်းတႄႉတႄႉၼႆၶႃႈၼေႃႈ၊ ယူႇၶရဵၼ်းတႄႉတႄႉ ယဝ်ႉၵေႃႈ ႁမ်ႉ မူဝ်းတႄႇၵႂႃႇယုင်ႈၸွမ်းလွင်ႈဢီႇရၢၼ်ႇလႄႈ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉလႄႈ ပဵၼ်ပၢင်တိုၵ်းၵၼ်လႄႈ ငဝ်းလၢႆးဢမ်ႇပေႃးၶႂ်ႈၶဵမ်လႅပ်ႈမႃးပဵၼ်ပီယဝ်ႉၼႆၵေႃႈ ၵၢၼ်ယူႇၶရဵၼ်းၵေႃႈ ပွႆႇမိုဝ်းၵၼ်ဢိတ်းၼိုင်ႈၼႆ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉ လႆႈမႃးလၢတ်ႈထိုင်ဝႃႈ ၵမ်းၼႆႉ တီႈပူၼ်ႉမႃးၵေႃႈ ၵဝ်ၶႃႈၵေႃႈ ၽၢၵ်ႇပၼ်ပီႈၼွင်ႉ ၼႂ်းသႁၽၢပ်ႈယူးရူပ်ႉၼၼ်ႉၵေႃႈ တေပဵၼ်ၵုမ်ႇသမႃႇၶျိၵ်ႉၼႃႇတူဝ်ႇ ပဵၼ်ၸုမ်းၼႃႇတူဝ်ႇၼႆၶႃႈၼေႃႈ။ ၼၼ်ႉၵေႃႈ ပဵၼ်ၵုမ်ႇ ၸုမ်း G7 ဢၼ်တေယိုၼ်ႈမိုဝ်းလႄႈ ႁူမ်ႈမိုဝ်းၵၼ်မႃးၸွႆႈယူႇၶရဵၼ်းၼၼ်ႉၼႆၵေႃႈ လႆႈၽၢၵ်ႇပဵၼ် ၽၢၵ်ႇၶဝ်ႁႂ်ႈမႃးတူၺ်းထိုင်ယူႇၶရဵၼ်းဢိတ်းၼိုင်ႈၼႆၶႃႈၼေႃႈ။ လႆႈ လႄႈၽၢႆႇၼႂ်းၸုမ်း G7 ႁိုဝ်ဝႃႈ ၽၢႆႇၼႂ်းၸုမ်းဢၼ် မႃးႁူမ်ႈမိုဝ်းၵၼ်လၢႆလၢႆမိူင်းၼၼ်ႉၶႃႈၼေႃႈ ပိူဝ်ႈတေလႆႈမႃးၶဝ်ႈႁူမ်ႈထူပ်းၵၼ်ၼၼ်ႉၵေႃႈ လႆႈမႃးလၢတ်ႈထိုင် လႄႈၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၶုၼ်တူဝ်ႇၼႄႇထရမ်ႉ တီႈမႃးလၢတ်ႈၼႄၼိုင်ႈၸိူင်ႉၼႆ လႄႈၵေႃႈ ႁႂ်ႈႁဝ်းၼႂ်းၸုမ်း သႁၽၢပ်ႈယူးရူပ်ႉ ႁိုဝ်ဝႃႈ ၸုမ်းတီႈဢၼ်ပဵၼ်ၸုမ်းႁူမ်ႈမိုဝ်းၵၼ် ၽၢႆႇၼႂ်းၸဵတ်းမိူင်းၼၼ်ႉ ၼၼ်ႉၵေႃႈ ၸၢတ်ႈသမႃႇၶျိၵ်ႉၼႃႇတူဝ်ႇ ၸုမ်းၼႃႇတူဝ်ႇၼၼ်ႉၵေႃႈ ႁဝ်းၵေႃႈတေလႆႈမီးတၢင်းဢုၼ်ႇၸႂ်လႄႈ လႆႈၼပ်ႉၼိုင်ႈပဵၼ်ဢၼ် ၵႂၢမ်းလၢတ်ႈပဵၼ်ဢၼ်လဵဝ်ၵၼ်ၼႆၶႃႈၼႃႇ။ ၵမ်းၼႆႉ ၽၢႆႇၼႂ်းတီႈလႆႈၵႂႃႇပၢင်ၵုမ်ၵၼ် တီႈမိူင်းၼႆႉၵေႃႈၼေႃႈ တီႈမိူင်းၼႆႉၵေႃႈ လႆႈမီးၶုၼ်ၽူႈၼမ်း မိူင်းၾရင်ႇသဵတ်ႈၼႆၵေႃႈ မိူင်းၾရင်ႇသဵတ်ႈ ၽူႈၼမ်းမႃးၶရုင်းၼႃႇ ဢႄႇလ် မႃးၶရုင်းၼႆၶႃႈၼေႃႈ ပဵၼ်ၽူႈၼမ်းၶွင်ၾရင်ႇသဵတ်ႈၼႆႉ လႆႈမႃးပဵၼ်ပရထၢၼ်း ၼၼ်ႉၵေႃႈ လႆႈမႃးပဵၼ်ၸဝ်ႈၽၢပ်ႈ ၸဝ်ႈၽၢပ်ႈၵေႃႈ မၢႆထိုင်ဝႃႈ လႆႈမႃးပဵၼ် ၵူၼ်းတီႈဢၼ်ႁဵတ်းၸတ်းၵၢၼ်လွင်ႈပွႆးၼႆၶႃႈၼေႃႈ၊ ပွႆးဢၼ်တေဢုပ်ႇဢူဝ်းၵၼ်ၼႆႉၵေႃႈ ပဵၼ်မိူင်းၾရင်ႇသဵတ်ႈၼႆၶႃႈၼေႃႈ။ လႆႈၵႂႃႇဢုပ်ႇဢူဝ်းၵၼ်ဝႆႉလၢႆလၢႆလွင်ႈၼႆၶႃႈၼေႃႈ၊ ၵဵဝ်ႇၵပ်းလွင်ႈ တၢင်းမိူင်းယူႇၶရဵၼ်းလႄႈ ရတ်ႉသျႃး လႆႈပဵၼ်ပၢင်တိုၵ်းၵၼ် ၼၼ်ႉၵေႃႈ လႆႈၵူႈမိူင်းမိူင်း ဢၼ်တႃႇၸဵတ်းမိူင်းၼႆႉ ႁဵမ်ၵႃႈ လႄႈၵေႃႈ ၵူႈမိူင်းဢၼ်ၶဝ်ႈမႃးႁူမ်ႈမိုဝ်းၵၼ် ၵုမ်ၵၼ်ၼၼ်ႉ မၼ်းပဵၼ်လွင်ႈလီတွၼ်ႈတႃႇယူႇၶရဵၼ်းလႄႈ လႄႈၵေႃႈ ၶုၼ်ၽူႈၼမ်းၾရင်ႇသဵတ်ႈၼၼ်ႉၵေႃႈ လႆႈလၢတ်ႈဝႃႈ ႁွင်ႉဢဝ်ၾ ႁွင်ႉဢဝ်ၽိတ်းဢဝ်တင်း ၶုၼ်ၽူႈၼမ်းတၢင်းယူႇၶရဵၼ်းၼႆႉ ႁွင်ႉဝႃႈ ၶုၼ်ၸႄႇလႅၼ်ႇသၵီႇၼႆႉ ပဵၼ်ၽူႈၼမ်းယူႇၶရဵၼ်းၼၼ်ႉၵေႃႈၼေႃႈ လႆႈၶဝ်ႈမႃး ဢုပ်ႇဢူဝ်းၶဝ်ႈပၢင်ၵုမ်ၸွမ်းၵၼ်ၼႆႉ လႆႈဝႃႈပဵၼ်ၵူၺ်းလီၵၼ်ၼႆၶႃႈၼေႃႈ။ တင်းၽူႈၼမ်းမိူင်းၾရင်ႇသဵတ်ႈ လႄႈၵေႃႈ တင်းယူႇၶရဵၼ်းၼႆႉ လႆႈဝႃႈပဵၼ်ၵူၺ်းလီၵၼ်ၵေႃႈ ၽိတ်းဢဝ်ၵၼ် ၶဝ်ႈမႃးဢုပ်ႇဢူဝ်းပၢင်ၵုမ်ၵၼ် လႄႈၵေႃႈ ပိူဝ်ႈတႃႇတေမီးၵၢၼ်ၸွႆႈလိူဝ်ၵၼ် ၼႂ်းတၢင်းၼႃႈၼၼ်ႉ ဝႃႈပဵၼ်မၢၵ်ႇမိုဝ်းတိုၼ်းယၢမ်း ဝႃႈပဵၼ်လၢၵ်ႈၼၢၵ်ႈၵွင်ႈၵၢင်ႇ ဝႃႈပဵၼ်လိူင်ႈငိုၼ်းလိူင်ႈတွင်း လႄႈၵေႃႈ တေၸွႆႈၶဝ်ႈမႃးတၢင်းယူႇၶရဵၼ်း ပိူဝ်ႈတႃႇတေႁႄႉၵင်ႈလႆႈၽေးၶဵမ် ႁိုဝ်ဝႃႈ ယၢၼ်ႇသူႇၽေးၶဵမ် တီႈဢၼ်တေၶဝ်ႈမႃးယႃႉ မႃးၵဝ်း မႃးတဝ် ႁိုဝ်မႃးပိုတ်း မႃးတိုၵ်းၼႂ်းမိူင်းယူႇၶရဵၼ်းၼၼ်ႉၼႆၵေႃႈ တေလႆႈၸွႆႈမၢၵ်ႇမိုဝ်းတိုၼ်းယၢမ်း မႃးၸွႆႈလၢၵ်ႈၼၢၵ်ႈၵွင်ႈၵၢင်ႇႁႃႉ ၸွႆႈငိုၼ်းၸွႆႈႁၢင်ႈ လႄႈၵေႃႈ ၸွႆႈပၼ်တၢင်းႁူႉၵၢၼ်ဝႃႈ တေႁိုဝ်ၼႆ ဢုပ်ႇဢူဝ်းၵၢၼ်ပၢင်ၵုမ်ၵၼ်ၼၼ်ႉၼႆၵေႃႈ ၼၼ်ႉၵေႃႈ ပဵၼ်ၶွင်တၢင်းယူႇၶရဵၼ်းလႄႈ ရတ်ႉသျႃးၼႆၵေႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်ၵေႃႈမီးလႄႈ တီႈလႆႈမၢင်တိုၵ်းယိုဝ်းၵၼ်မႃး ပီယၢဝ်းၶၢဝ်းႁိုင် လႆႈမႃးပဵၼ် 4 ပီပၢႆၶႃႈၼေႃႈ တီႈၶဝ်ႈၼႂ်း 5 ပီၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၽူႈၼမ်းၵူႈမိူင်းမိူင်းၼႆႉၵေႃႈ လႆႈမႃးတူၵ်းလူင်းႁၼ်ၶေႃႈၵႂၢမ်းဢၼ်လဵဝ်ၵၼ်ဝႃႈ ႁဝ်းတေၸွႆႈၵၼ်ၸတ်းၵၢၼ် ၼၼ်ႉၵေႃႈ ၸွႆႈၵၼ်ၶွမ်ႈပၢတ်ႇၼႆၶႃႈ။ ၽႂ်ဝႃႈႁွင်ႉၶွမ်ႈပၢတ်ႇ ၶွမ်ႈပၢတ်ႇၵေႃႈ မၢႆထိုင်ဝႃႈ ပိတ်ႉၵၼ်ႈပၢႆးမၢၵ်ႈမီးၶွင်မိူင်းရတ်ႉသျႃးၼႃႇၼေႃႈ။ ၼင်ႇႁိုဝ်ရတ်ႉသျႃးၼႆႉ ႁၢမ်ႈပေႃးတေလႆႈတူၵ်းလူင်းႁေ လႆႈမႃးဢုပ်ႇဢူဝ်းပၢင်ၵုမ် လွင်ႈၵၢၼ်ယုတ်းယိုဝ်းၵၼ်ၼၼ်ႉ ပေႃးတေဢမ်ႇလႆႈပဵၼ်ၵၢၼ်တိုၵ်းလႄႈ ပဵၼ်ၼႃႈသိုၵ်းၸူးၵပ်းယူႇၶရဵၼ်းထႅင်ႈၼႆၵေႃႈ ၽၢႆႇတၢင်းၶုၼ်တူဝ်ႇၼႄႇထရမ်ႉ ႁိုဝ် ပရထႃးၼႃးထိပတီး ႁိုဝ်ဝႃႈ ၽူႈၼမ်းဢမေႇရိၵၢၼ်ႇၵေႃႈ လႆႈမႃးဢွၵ်ႇၵႂၢမ်းၶိတ်းႁဵၼ်းၸိူင်ႉၼႆၼႆ ၵႂၢမ်းလၢတ်ႈ ႁိုဝ်ဝႃႈ ပၼ်တၢင်းႁၼ်ထိုင်ၸိူင်ႉၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈႁႂ်ႈၼႂ်းၽင်ႇတႃဝၼ်းတူၵ်း ႁိုဝ် သႁၽၢပ်ႈယူးရူပ်ႉၼႆႉ ၽၢႆႇၼႂ်းမိူင်း ၽၢႆႇတၢင်းပုၼ်ႉၵေႃႈ ဢၼ်တေပဵၼ်ပၢင်တိုၵ်းၵၼ်ယူႇ ငဝ်းလၢႆးမၼ်းပေႃးၶႅမ်ႉမူတ်းယဝ်ႉၼႆၵေႃႈ ႁႂ်ႈမႃးဢုပ်ႇဢူဝ်းၵၼ် တူၵ်းလူင်းၵၼ် ယုတ်းယိုဝ်းၵၼ် ယႃႇပေႁဵတ်းဢၼ်လႂ် ပဵၼ်ပၢင်တိုၵ်းၵၼ် ထႅင်ႈၶၢဝ်းယၢဝ်းၶႃႈ တၢင်းၼႃႈၼၼ်ႉၼႆၵေႃႈ လႆႈမႃးတူၵ်းလူင်းပူင်ၸႂ်ၵၼ် ႁူမ်ႈၼိုင်ႈပဵၼ်ဢၼ်လဵဝ်ၵၼ်ႁေၵေႃႈ လႆႈမႃးဢုပ်ႇဢူဝ်းၵၼ် ၼႂ်းပၢင်ၵုမ်ၼႆႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇတၢင်းယူႇၶရဵၼ်းၼႆၶႃႈၼေႃႈ ၽူႈၼမ်းယူႇၶရဵၼ်းၼႆႉၵေႃႈ ပဵၼ်ႁူဝ်ၶၢဝ်ႇၶေႃႈထီႉသွင် လႆႈၶဝ်ႈႁူပ်ႉထူပ်း လႆႈဢုပ်ႇပၢင်ၵုမ်ၵၼ် တင်းၽူႈၼမ်းဢၼ်ၵႂႃႇၸဵတ်းမိူင်းၼၼ်ႉၼႆၶႃႈၼႃႇ မီးတင်းၶုၼ်တူဝ်ႇၼႄႇထရမ်ႉ ႁိုဝ် ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈမႃးၶဝ်ႈႁူမ်ႈပႃးၼႆၼေႃႈ။ ယဝ်ႉၵေႃႈ ၶုၼ်ၼု ဝၢႆးသေၼႆႉဢမ်ႇၵႃး လိူဝ်သေၼၼ်ႉဢမ်ႇၵႃး မီးၶုၼ်တူဝ်ႇၼႄႇထရမ်ႉ လႄႈ ၽူႈၼမ်းဢမေႇရိၵၢၼ်ႇၼႆႉ လၢတ်ႈဝႃႈ ပေႃးတေၶွမ်ႈပၢတ်ႇ ႁိုဝ်ဝႃႈ ပေႃးတေၸတ်းၵၢၼ် ပိၵ်ႉၵၼ်ႈၽၢႆႇတၢင်းမၢၵ်ႈမီး ၶွင်ရတ်ႉသျႃးၵေႃႈ လႆႈထႅင်ႈၼႃႇ။ ၶွင်ရတ်ႉသျႃးၼႆႉ တေမီးသင်လႃႇၼႆ တီႈပူၼ်ႉမႃး ၶုၼ်တူဝ်ႇၼႄႇထရမ်ႉ လႆႈလၢတ်ႈဝႃႈ ႁဝ်းဢမ်ႇပိၵ်ႉၵၼ်ႈပၢႆးမၢၵ်ႈမီး ပေႃးဝႃႈပဵၼ်ၼမ်ႉမုင်းၼမ်ႉမၼ်းၼႆၵေႃႈ သူင်ႇဢွၵ်ႇၵေႃႈ ၵမ်ႈၼမ်ၵေႃႈ ဢၢပ်ႈတေမီးရတ်ႉသျႃးၸွႆႈၶဝ်ႈမႃးယူႇၼႆ။ ၵမ်းၼႆႉ လဝၢင်ႇ ၶဝ်ႁွင်ႉဝႃႈ ၸွင်ႈၶႅပ်ႈႁေႃးမုတ်ႉ တီႈဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉ တူၵ်းလူင်းၵၼ်ယဝ်ႉယႃႇယဝ်ႉၼႆ။ ၵမ်းၼႆႉ ၸွင်ႈၶႅပ်ႈႁေႃးမုတ်ႉၵေႃႈ လႆႈမႃးပိုတ်ႇၼႂ်းၼမ်ႉ ႁိုဝ်ဝႃႈ ၼမ်ႉပၢင်ႇလၢႆႇ ၼမ်ႉထလေး ၸွင်ႈၶႅပ်ႈႁေႃးမုတ်ႉၼၼ်ႉ ႁႂ်ႈဢၼ်ၶူၼ်သူင်ႇၼမ်ႉမၼ်း ဢၼ်တေလႅၼ်ႈၶဝ်ႈလႅၼ်ႈဢွၵ်ႇ ၵႂႃႇၵႂႃႇမႃးမႃး ႁိုဝ်ဝႃႈ တၢင်ႇၶဝ်ႈမိူင်းလႄႈမိူင်းၼၼ်ႉၵေႃႈ လႆႈလႅၼ်ႈဝႃႈပဵၼ်တီႈဢၼ်ၵႂႃႇမႃး ပႆငၢႆႈပႆလူမ်ၼႆၶႃႈၼေႃႈ။ ၵေႃႈဢမ်ႇလႆႈသုၵ်ႉသၵ်ႉသင်ၼႆၵေႃႈ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉ ၵေႃႈမႃးလၢတ်ႈထႅင်ႈဝႃႈ ၼမ်ႉမၼ်းၵေႃႈလႅၼ်ႈလႆႈယဝ်ႉ ႁိုဝ်ဢၼ်တေတၢင်ႇၼမ်ႉမၼ်းၵေႃႈတၢင်ႇလႆႈယဝ်ႉ ၸွင်ႈၶႅပ်ႈႁေႃးမုတ်ႉၵေႃႈပိုတ်ႇယဝ်ႉ ဢမ်ႇပဵၼ်သင်။ ပေႃးၶႂ်ႈၶွမ်ႈပၢတ်ႇရတ်ႉသျႃးၼမ်ၼၼ်ႉၵေႃႈ ပေႃးၶႂ်ႈပိၵ်ႉၵၢင်ႈပၢႆးမၢၵ်ႈမီးရတ်ႉသျႃးထႅင်ႈၵေႃႈ ႁၢႆထႅင်ႈၵေႃႈလႆႈ ဢမ်ႇပဵၼ်သင်ၼႆ။ ႁဵတ်းသင်လႄႈဝႃႈၼႆၼႆ ပိူဝ်ႈၵဝ်ၶႃႈၵေႃႈပဵၼ်ၽူႈၼမ်းၼႂ်းဢမေႇရိၵၢၼ်ႇၼႆႉ ၵဝ်ၶႃႈတွင်ႈသင်ႇႁႂ်ႈၵူႈၵေႃႉၵူႈမိူင်းမိူင်း ၵူႈမိူင်းမိူင်းၼႆႉ ႁႂ်ႈမႃးႁူမ်ႈမိုဝ်းၵၼ် ႁႂ်ႈဢမ်ႇၵႃး မၼ်းၵေႃႈႁႂ်ႈမႃးတူၵ်းလူင်းယုတ်ႈယိုဝ်းၵၼ်ၼႃႇ ႁႂ်ႈပေႃးတေဢမ်ႇလႆႈပဵၼ်ပၢင်တိုၵ်း ထူဝ်းၼႃႈသိုၵ်းၸူးတေႃႇၵၼ်တၢင်းၼႃႈၼၼ်ႉၼႆၵေႃႈ ၽၢႆႇတၢင်းၶုၼ်ဢၼ်ၽူႈၼမ်းဢမေႇရိၵၢၼ်ႇၵေႃႈ လႆႈမႃးလၢတ်ႈၼႄပၼ်တၢင်းႁၼ်ထိုင်ၸိူင်ႉၼႆ ၼႂ်းပၢင်ၵုမ် G7 ၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႃႇၶႃႈ။ ဝၼ်းၼႆႉၵေႃႈ လႆႈဢဝ်ၶၢဝ်ႇၼွၵ်ႈမိူင်း ၵဵဝ်ႇၵပ်းလွင်ႈၼွၵ်ႈမိူင်းၼႆႉၵေႃႈ လႆႈဝႃႈပဵၼ်ၶၢဝ်ႇငဝ်းလၢႆး တီႈဢၼ် ပီႈၼွင်ႉ ပေႃႈမႄႈပီႈၼွင်ႉမိူင်းတႆးပွတ်းပိုၼ်ႉ ၼၼ်ႉၵေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်း ဢၼ်တီႈဢၼ်ထွမ်ႇပဵၼ်ၵႂၢမ်းဢင်းၵိတ်ႉ ႁိုဝ်ဝႃႈပဵၼ်ၵႂၢမ်းထႆး ႁိုဝ်ဝႃႈပဵၼ်တီႈၵႂၢမ်းတၢင်ႇမဵဝ်းၼၼ်ႉၼႃႇၶႃႈ ဢၼ်ပႆႇၶဝ်ႈၸႂ် ပႆႇႁူႉၼၼ်ႉၼႃႇၶႃႈၼေႃႈ။ ၶႃႈၵေႃႈ တွင်ႈလႆႈဢဝ်မႃးပဵၼ်ၽႃႇသႃႇ ၵႂၢမ်းလၢတ်ႈပဵၼ်ၵႂၢမ်းတႆးႁဝ်းၼၼ်ႉၼႃႇၶႃႈ လႆႈလၢတ်ႈထိုင် ႁႂ်ႈႁူႉထိုင်ဝႃႈ ႁူဝ်ၶၢဝ်ႇၶေႃႈၼႆႉပဵၼ်ၸိူင်ႉႁိုဝ် ၵဵဝ်ႇၵပ်းလွင်ႈရတ်ႉသျႃးလႄႈယူႇၶရဵၼ်းပဵၼ်ၸိူင်ႉႁိုဝ် ၵဵဝ်ႇၵပ်းလွင်ႈတၢင်းမိူင်းသဝီႇတဵၼ်ႇလႄႈရတ်ႉသျႃးပဵၼ်ၸိူင်ႉႁိုဝ်ၼႃႇၶႃႈၼေႃႈ ၵဵဝ်ႇၵပ်းလွင်ႈတၢင်းဢမေႇရိၵႃႇလႄႈဢီႇရၢၼ်ႇပဵၼ်ၸိူင်ႉႁိုဝ်ၼၼ်ႉ ဢိတ်ႇသရေးလႄႈတင်းလေႇပၼွၼ်း ႁိတ်ႉပူဝ်ႇလႃႇလႄႈႁူႇတီႇပဵၼ်ၸိူင်ႉႁိုဝ်ၵၼ်ၼၼ်ႉ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႃႇၶႃႈၼေႃႈ လႄႈၵေႃႈတီႈငဝ်းလၢႆးဢၼ်လႆႈဝႃႈ တေႃႈလဵဝ်ၼႆႉၵေႃႈ သုတ်းသၵ်းဢိတ်းဢွတ်းၼႆၶႃႈၼေႃႈ။ တႄႇဝႃႈ တင်းဢမေႇရိၵႃႇလႄႈ ဢီႇရၢၼ်းၼႆႉတႄႉ ၶျေႃႉလူင်းဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉၸိူင်ႉပၢင်တိုၵ်းယိုဝ်းၵၼ်ၼၼ်ႉၼႆၶႃႈၼေႃႈ။ ၵမ်းၼႆႉ ၶႃႈႁဝ်းၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၼႆ ယွၼ်းသူးႁႂ်ႈ ပေႃႈမႄႈၼွင်ႉၶဝ် ယူႇလီၵိၼ်ဝၢၼ် တေႃႇၸႂ်သွင်ၵူၼ်း ၵတ်းယဵၼ်ၶျၢမ်းသႃႇ လႄႈၵေႃႈ ယႃႇလိုမ်းၶဝ်ႈပႆ ၵူတ်းတဵၵ်းလၢႆႉ တဵၵ်းသျႄးပၼ်ၶႃႈႁဝ်း ၼင်ႇႁိုဝ်တေတိတ်းတၢမ်းၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈ။ ၸိူဝ်းဝႃႈ မီးၶၢဝ်ႇငၢဝ်းမႂ်ႇမႂ်ႇ ၸိူင်ႉႁိုဝ် ၵဵဝ်ႇၵပ်းလွင်ႈၼွၵ်ႈမိူင်းၼႆၶႃႈၼေႃႈ၊ ၶၢဝ်ႇၼွၵ်ႈမိူင်းၼၼ်ႉၼႃႇ ၵမ်ႈၼမ်ၶႃႈၵေႃႈ တေမႃးဢဝ်ၶၢဝ်ႇၼွၵ်ႈမိူင်း ၵဵဝ်ႇၵပ်းၶၢဝ်ႇၼွၵ်ႈမိူင်းၼၼ်ႉ တေမႃးတေႃႇတႆႇၶလၢတ်ႈ ပိုၼ်ၽၢဝ်ႇၼႄ ပဵၼ်ၽႃႇသႃႇၵႂၢမ်းတႆးၼၼ်ႉ ပၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈထွမ်ႇလႆႈငိၼ်းၶၢဝ်ႇ တွၼ်ႈယၢမ်းတၼ်းၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၸႂ်ဝၼ်းၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။